ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉ တေဢွၼ်ပေႃႈမႄႈပီႈၼွင်ႉႁဝ်းၶႃႈ မႃးဢႅဝ်ႇလႄႇတူၺ်း ဝတ်ႉၵျွင်းဝဵင်းဝၢႆ မူႇ 9 ႁဝ်းၼႆၶႃႈၼေႃႈ။ ဝႃႈ ႁၢင်ႈႁၢင်ႈတၢင်းႁၢင်ႈလီ ဝတ်ႉၵျွင်းဝဵင်းဝၢႆႁဝ်းၶႃႈၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼႃႈ။ ၼႆၶႃႈ ၼႂ်းဝၢင်းၵျွင်းဝဵင်းဝၢႆ ဝတ်ႉသုၼ်ထရႃႇဝၢတ်ႇ ၼႆၶႃႈၼေႃႈ။ ဢၼ်ၼႆႉ ၽၢင်ႁၢင်ႈၼႆႉ ၽၢင်ႁၢင်ႈတၢင်းႁၢင်ႈလီ ပဵၼ်ၵျွင်းယွတ်ႈၼႆၶႃႈဢေႃႈ။ တၢင်းၸၢၼ်းၵျွင်းၼႆႉ တေပဵၼ်သိမ်ႇ တေပဵၼ်သိမ်ႇသေလႄႈၼႆ ဢၼ်တီႈတႃဝၼ်းဢွၵ်ႇၼၼ်ႉၼႆ ဢၼ်တီႈမီးႁၢင်ႈၵေႃႇသၢင်ႈၼၼ်ႉၼႆ တေပဵၼ်ၸေႇတီႇၵွင်းမူးၼႆၶႃႈၼေႃႈ။ ၼႂ်းဝတ်ႉဝဵင်းဝၢႆႁဝ်းၶႃႈၼႆႉၼႆႉ တင်းတိုၵ်ႉဢွၼ်ၵၼ်ႁူမ်ႈႁဵတ်းႁူမ်ႈသၢင်ႈ ၸေႇတီႇၵွင်းမူးသေလႄႈၼႆ သင်ဝႃႈ ပေႃႈမႄႈပီႈၼွင်ႉႁဝ်းၶဝ် တီႈယူႇၼႂ်းၶွင်ႉႁွင်ႈၾဵတ်ႉပုၵ်ႉ မီးၸႂ်သတ်ႉထႃႇၸေႇတၼႃႇ ၶႂ်ႈႁူမ်ႈလူႇႁူမ်ႈတၢၼ်း ပေႃးၼႆၸိုင်ၼႆ ႁူမ်ႈလူႇႁူမ်ႈတၢၼ်းမႃးလႆႈၶႃႈ။ ၵမ်းၼိုင်ႈ တေဢဝ်ၽၢင်ႁၢင်ႈလူင်းပၼ်ၸွမ်းၼႆၶႃႈ။ ၵွပ်ႈဝႃႈ ၵၢၼ်ႁဵတ်းၸေႇတီႇၵွင်းမူး လူႇတၢၼ်းဝႆႉၼႂ်းသႃႇသၼႃႇ တေႃႇမုၼ်သုင်ၶမ်းၽြႃးလူင်ပဵၼ်ၸဝ်ႈၼႆႉ ႁွင်ႉဝႃႈပဵၼ်တႃႇၼထႃႇရဝႃႉၼႆ။ ႁဵတ်းသင်လႄႈႁွင်ႉဝႃႈ တႃႇၼထႃႇရဝႃႉလႃႇၼႆ ၵွပ်ႈဝႃႈမၼ်းပဵၼ်တႃႇၼတီႈမၼ်ႈၵိုမ်းၼႆၶႃႈၼေႃႈ။ တေႃႇႁႂ်ႈၽူၼ်တူၵ်းလူမ်းထွင်းၸိူင်ႉႁိုဝ်ၵေႃႈၼႆ မၼ်းဢမ်ႇလႆၼႆၶႃႈၼေႃႈ။ မၼ်းယင်းတိုၵ်ႉတင်ႈမၼ်ႈယူႇၼႆ ယူႇလႆႈယိုၼ်းယၢဝ်း ပီယၢဝ်းၶၢဝ်းႁိုင်ၸွမ်း။ ပေႃးဝႃႈႁဝ်းၶႃႈဢွၼ်ႁူမ်ႈလူႇႁူမ်ႈတၢၼ်း ယဝ်ႉယႃႇလူႇပူၼ်ႉၵႂႃႇလၢႆပီလၢႆလိူၼ်ယဝ်ႉၼႆ ႁဝ်းၶိုၼ်းမႃးႁၼ် ဢၼ်ႁဝ်းႁူမ်ႈႁဵတ်းႁူမ်ႈသၢင်ႈၼၼ်ႉၼႆ သတ်ႉထႃႇၸေႇတၼႃႇႁဝ်းၵေႃႈ ၸိုမ်ႈၵီႈမႃးထႅင်ႈၼႆ တႃႇၼႁဝ်းၵေႃႈ ၵိူတ်ႇၶိုၼ်ႈမႃးထႅင်ႈၼႆ။ ႁဝ်းလူႇပွၵ်ႈလဵဝ်ၵူၺ်းၵေႃႈၼႆ သတ်ႉထႃႇၸေႇတၼႃႇႁဝ်း ၵိူတ်ႇၶိုၼ်ႈမႃးလၢႆပွၵ်ႈၵေႃႈ ၵုသူဝ်ႇသမ်ႉလႆႈမႃးထႅင်ႈတိၵ်းတိၵ်းၼႆ ထိုင်ႁွင်ႉဝႃႈ တႃႇၼထႃႇရဝႃႉၼႆၼၼ်ႉ။ ၵမ်းၼႆႉ တေသိုပ်ႇပႆၵႂႃႇတူၺ်းၸမ်ၸမ်ဢိတ်းၼိုင်ႈၶႃႈ။ ၽၢင်ႁၢင်ႈတိုၵ်ႉၵေႃႇသၢင်ႈၼႆႉ ဢၼ်တီႈဢဝ်ၽႃႈယၢင်ပူမ်ႇပူၵ်ႉဝႆႉၼႆႉၼႆႉ တေပဵၼ်ဝူဝ်ၶႃႈၼေႃႈ၊ ဝူဝ်ႁဵတ်းၶွပ်ႇၽၢင်ႁၢင်ႈ ႁႂ်ႈမၼ်းႁၢင်ႈလီ ႁႂ်ႈမၼ်းၶႅမ်ႉလႅပ်ႈ လီလူလီလွမ်လီတူၺ်းၼႆႉ။ ဢၼ်တၢင်းလင်ၼၼ်ႉတႄႉၼႆႉ တေပဵၼ် ၵူႈပွၵ်ႈၼႆႉ တေပဵၼ်ႁူင်းႁဵၼ်းၶႃႈၼေႃႈ၊ ႁူင်းႁဵၼ်းပဵၼ်ယူႇသၢမ်ၸၼ်ႉဝႆႉၼႆႉ။ ဢၼ်ၼႆႉပဵၼ်ႁူင်းၼင်ႈၵၢၼ်တြႃး ၼိုင်ႈပီၼိုင်ႈပွၵ်ႈၼႆႉ ၸဝ်ႈသြႃႇဢရိယဝမ်ႇသၼႆႉ တေမႃးပိုတ်ႇပၢင်တြႃးတီႈၼႆႈၼႆၶႃႈ။ ပဵၼ်ၽၢင်ႁၢင်ႈၶႃႈ၊ ပဵၼ်ၽၢင်ႁၢင်ႈၸေႇတီႇၵွင်းမူး။ ပေႃးယဝ်ႉယဝ်ႉၼႆႉ ၼႃႈတႃတေပဵၼ်ၸိူင်ႉၼႆ၊ ၽၢင်ႁၢင်ႈတေပဵၼ်ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ သင်ဝႃႈပီႈၼွင်ႉယူႇတီႈၵႆၼႆႉ သတ်ႉထႃႇၸေႇတၼႃႇ ၶႂ်ႈႁူမ်ႈလူႇႁူမ်ႈတၢၼ်းၼႆ ဢူၼ်းၶဝ်ႈမႃးၼႂ်းဝၼ်းသီ တီႈတႂ်ႈၼႆႉလႆႈၼႆၶႃႈၼႃႈ၊ ႁူမ်ႈလူႇႁူမ်ႈတၢၼ်းလႆႈၼႆၶႃႈၼႃႈ။ ၵမ်းၼႆႉ တေပႃး ၵွပ်ႈပဵၼ်ပီႈၼွင်ႉႁဝ်းၶႃႈ ၶဝ်ႈတူၺ်းၼႂ်းၵုင် ၸေႇတီႇၵွင်းမူးၸွမ်းၼႆၶႃႈ။ ဝႃႈတၢင်းၼႂ်းမၼ်း တေပဵၼ်ၸိူင်ႉႁိုဝ် ႁဵတ်းသၢင်ႈၵႂႃႇႁွတ်ႈ မွၵ်ႈလႂ်ယဝ်ႉၼႆၶႃႈၼေႃႈ။ ၼႂ်းၵုင်ၼႆႉၼႆ တေဢၢၼ်းၶပ်ႉၶိုင်သေလႄႈၼႆ တေမီးၶိုၼ်ႈလႆ ပၼ်ႇႁွပ်ႈၶိုၼ်ႈၵႂႃႇၶႃႈၼေႃႈ၊ ပၼ်ႇႁွပ်ႈၶိုၼ်ႈၵႂႃႇၼႆ ႁႂ်ႈပေႃးလႆႈၶိုၼ်ႈၵႂႃႇယူႇတၢင်းၼိူဝ်သေလႄႈၼႆ ဢႅဝ်ႇလႄႇမုင်ႈႁၼ်တူၺ်း ၼႂ်း ဝၢၼ်ႈဝဵင်းဝၢႆလႆႈတင်းမူတ်းၼႆၶႃႈၼႃႈ။ ပဵၼ်ဢၼ်ဝႃႈ ႁႂ်ႈမုင်ႈဝၢႆၵႂႃႇတၢင်းလႂ်ၵေႃႈၼႆ ၼႂ်းဝၢၼ်ႈဝဵင်းဝၢႆမူႇ 9 ၼႆႉၼႆ ႁႂ်ႈႁၼ်တင်းမူတ်းၼႆ။ ႁၼ်ဝၢၼ်ႈဝဵင်းဝၢႆတင်းမူတ်းယဝ်ႉ မႃးၵႃႈၼႆ သမ်ႉတေလႆႈႁၼ်ပႃး ဝၢၼ်ႈႁူဝ်ၾၢႆ လွႆထၢတ်ႈတင်းသွင်လွႆၶႃႈၼႃႈ၊ လွႆထၢတ်ႈတၢင်းႁွင်ႇလႄႈ လွႆထၢတ်ႈတၢင်းတူၵ်းၼႆ။ တွၼ်ႈတႃႇၶလိပ်ႉၼႆႉၵေႃႈၼႆႉ တေယွၼ်းလိုဝ်ႈဝၢင်းတီႈၼႆႈၼႆႉ ယွၼ်းႁႂ်ႈၵူႈၵေႃႉ ၵတ်းယဵၼ်သိူဝ်းသႃႇ မီးမင်ႇၵလႃႇ တဵမ်ထူၼ်ႈ ၵူႈပႆႇတၼ်းမၼ်းသေၵမ်းၶႃႈ။ သႃႇထုၶႃႈ။